ထၢမ်ဢိူဝ်ႈ ၵမ်းၶိူဝ်း ပီႈပႅင်ႁၵ်ႉၼၢင်းၼႆႉ တႄႇမိူဝ်ႈၼၢင်းတိုၵ်ႉၼွၼ်းတီႈၼႂ်းဢူဝ်ႈ သွမ်ႇတဝ်ႈၼူမ်းဢၼ်ဢဝ်ၶဝ်ႈမွမ်ႇၶဝ်ႈၵမ်ႇဢွၼ်ႇ သွၼ်ပွၼ်ၶမ်းၼွင်ႉၼွၼ်းယဵၼ်ၼႆႉ ပီႈဝႃႈ ပီႈဝႃႈ။ သင်ဝႃႈထွမ်ႇၵေႃႈထွမ်ႇၼႃႇ ယိင်းဢွၼ်ႇၼေႃႈ ပဵၼ်ၼွင်ႉဢိူဝ်ႈ ပီႈၸဝ်ႈမႃးႁၼ် ပဵၼ်ဢၼ်တၼ်ၸႂ်ဢွၵ်းၼွၵ်း လွၵ်းၶေႃးပီႈဢိုၼ်ၼမ်ႉလၢႆၵေႃႈ လူင်းမႃးတိပ်ႇ မိူၼ်ယၢင်ႇမၢၵ်ႇမူးတူၵ်းတီႈၼႂ်း ယဵပ်ႇတိပ်ႇၸႂ်တႄႉၶမ်း ၼွင်ႉၶိူဝ်းၸၢမ်ဢိူဝ်ႈ။ မိူၼ်ၸိူင်ႉယိင်းၼွင်ႉႁဝ်းၼႆႉ လွမ်ယၵ်ႉတူၺ်း တီႈတဵမ်ပွင်တိၼ်ပွင်မိုဝ်း ၵေႃႈတိုဝ်းႁွႆႈငိုၼ်းၼႃႈႁွႆႈၶမ်း မိူဝ်ႈယၢမ်းတေႃႈလဵဝ်ၼႆႉ ၶီႈဝႃႈၼၢင်း ဢွၼ်ႇလွမ်သဵတ်ႇလွမ်ယွႆႈ ဝႆႉၼွင်ႉဢိူဝ်ႈၼေႃႈ ပေႃးဝႃႈမိူၼ်ၸိူင်ႉၸၢႆးၵမ်းၶိူဝ်း ပီႈသူၼႆႉယိင်းဢိူဝ်ႈ မၢင်ပွၵ်ႈၵိၼ်ၶဝ်ႈမိူင်း မႃးၼၼ်ႉပိူၼ်ႈတင်ႈသူင်ႇ ၵပ်းယွတ်ႈၽၵ်းၶီႈၽၵ်း ႁႃၽၵ်းဝႃႈၽၵ်းလိူဝ်ဝၢၼ် သူယိၼ်းၸၢၼ်ယိၼ်းၸၢင် တူၺ်းသိူဝ်ႈၶူၼ်ၸၢႆးၵေႃႈ ပေႃးမၢင်တီႈၼေႃႈ မိူဝ်ႈၼႆႉ မိူဝ်ႈၼႆႉ။ သင်ဝႃႈပႆႇသလႄႈၼွင်ႉၵဝ်ၼႆႉၼေႃႈ ႁၢင်ႈလီမီးငဝ်း သမ်ႇမႃႇသဝီႇမဵင်း သၢႆယိင်းၵမ်လႄႈ တႃသႃမိုၼ်းၶွၼ်း ယၢမ်းၵိၼ်ယၢမ်းၼွၼ်းၵေႃႈ ပဵင်းပႆႇလပ်းၵေႃႈ ပေႃးၽၼ်ၵေႃႈႁၵ်ႉဢိူဝ်ႈ။ ႁၼ်ဝႆႉၼႂ်းတီႈတႃပီႈၸၢႆးၵမ်းၶိူဝ်းၼၼ်ႉ ႁႄႉဝႃႈႁဝ်းပီႈမိူဝ်ႈလႆႈလွမ်လဝ်ႈလွတ်ႈၼႃႈ ၵွတ်ႇဢူမ်ၵႅမ်ႈၵၢင်လဝ်ႈ။ ၼႆႉၼႆႉ သမ်ႉဝႃႈၼွင်ႉဢိူဝ်ႈ ထိုင်တီႈမိူင်းပၢင် ၵဝ်လၢင်ႇယူႇၸွၵ်ႇ သၢမ်ၶေႃၶွင်ဢူဝ်ႈၼၼ်ႉ ၶမ်းဢိူဝ်ႈ ၵူၺ်းၵႂၢမ်းပေႃးလႆႈမီး ၼုၼ်ႇယွင်ႈၽႃႈၽူင်း ဢွၼ်ႇဝၢင်းဢိူမ်ႈပၼ်ႁဝ်း။ လဝ်ႈဢိူဝ်ႈ လဝ်ႈဢိူဝ်ႈ ႁဝ်းပီႈယွၼ်းလၢတ်ႈသူၼွင်ႉယိင်း မိူဝ်ႈဝၼ်းၼႆႉ ၶွင်ပိူၼ်ႈၼႂ်းၵီႈၸႂ်ၵီႈၶေႃး ပီႈသီၵွမ်ႈလႆႈမၼ်းမႆႈၼႃႇၼႃႇ ၶႄႇၶႃႈဝၢၼ်သႅင်ၼွင်ႉၶိူဝ်း မိူၼ်မုၵ်ႉၽႆးထၢၼ်ႇ ႁုမ်ႈဝႆႉၼႂ်းတူဝ်ၼႆႉၼႃႇ ၼႆႉၼႃႇ။ ၼႆႉၼႆႉ သတွၼ်ႈတွၼ်ႈပၢၼ်ၼႆႉ ၸၢမ်ဝၼ်းၼွင်ႉၶိူဝ်း ပီႈဢိူဝ်ႈ ထွမ်ႇၵွၼ်ႇၼႃႈ မိူၼ်ၼင်ႇၼွင်ႉၼႆႉ ပွမ်လႆႈယူႇ ၼုတ်ႈၸီႇမၢၼ်ႇ ငိုၼ်းဢၼ်ၶႅပ်းၼႅပ်ႇၶႅပ်း ယူႇလၢပ်ႈဝဵင်း ၵဵင်းလၢၼ်ႇ တီႈၼၢင်းပိမ်ႇၽႂ် ၸႂ်ႁွႆႈၸႃႉၸဝ်ႈ ပီႈပဵၼ်ၸဝ်ႈႁႆႈၸဝ်ႈၼႃးဢွၼ်ႇ ႁဵတ်းႁႂ်ႈၸွမ်းသၼ်ႇႁႃႉၼေႃႈသူ။ ႁၼ်ယဝ်ႉ ၵမ်းၼႆႉ ႁဝ်းပီႈယွၼ်းႁၵ်ႉ ႁဝ်းပီႈယွၼ်းတၵ်းသူလိၵ်ႈ ဢူႈၼွင်ႉဢိူဝ်ႈ ပီႈသင်ဝႃႈ ၶမ်းမႃးလုတ်ႈလွႆးၵွၼ်ႇ ၵွင်ႉသွႆးၼိဝ်ႉသွင်ႇ ပွင်မိုဝ်းၼွင်ႉၼႆႉၵေႃႈ ၶိုၼ်ႈၼႃႈတွပ်ႇတႅၼ်း ပီႈသေၵမ်း လူၺ်ႈသေၵမ်း။ သမ်ႉဝႃႈ မဵတ်ႉတႃႇၼွင်ႉသိုၵ်း တီႈၵဵၵ်ႈၼွင်ႉ ဢမ်ႇမႃးလူႉ တူဝ်ၵူဝ်လွင်ႈသၢင်ႈ လမ်ႇလၢင်ႇပဵင်း သႃႇၵမ်ႇသဝ်း ၶမ်းၼွင်ႉဢိူၺ်း ပီႈၸၢမ်းယိၼ်းသီႇ ၵႃႇလၼႃႇ တၢင်းႁၵ်ႉၶမ်းၼွင်ႉ မီးမဵတ်ႉတႃႇဢွၼ်ႇ သဵင်ၼွင်ႉႁဝ်းၼၼ်ႉ တူၵ်းသႂ်ႇသေ မိတ်ႈၼႆယမ်။ ၶမ်းဢိူၺ်း ၶမ်းဢိူၺ်း ႁဝ်းပီႈတူၺ်း လၢပ်ႈမႃးတိူင်းထုင်ႉမိူင်းၼႆႉ ယင်းဝႃႈပႆႇမျေႃႇ ပႆႇသၢင်ႇတေႃႇ ႁၼ်ယၼ်ယႃႇ ၸႃႉသူသွႆႈၽႃႈမွၵ်ႇလီလူင် ၽီသူင်ႇပၼ်ႁႂ်ႈၸၢႆး ၵမ်းၶိူဝ်းလႆႈတၢင်းႁၼ် ၸွင်ႇတေထိုၵ်းၶဝ်လႆႈမိူဝ်းႁူမ်ႈပွင်ၵၼ်လႃႇ ၼႆၼေႃႈၼွင်ႉၼေႃႈ။ ၸမ်ၶိုၼ်းၼွင်ႉၼႄႇ သင်ဝႃႈၼွင်ႉဢွၼ်ႇပီႈ မီးမဵတ်ႉတႃႇတၼ်ႇယေႃးသဵၼ်ႇ ႁၵ်ႉၼိူဝ်ပီႈၸၢႆးၵမ်ႈၶိူဝ်းၼႆၵေႃႈ ၶႅၼ်းတေႃႈဢဝ်ၶေႃႈသူပ်းသဵင်ဝၢၼ်ၼၼ်ႉ ၼွင်ႉမွၵ်ႇလၢတ်ႈၼႄပီႈၶိုၼ်းလႄႈၼွင်ႉ။ သဝၢတ်ႇတီႇၶႃႈ ၼႄႇ ပီႈၸၢႆးၵမ်ႈၶိူဝ်းၼႄႇ တွၼ်ႈတႃႇဝႃႈ ၼွင်ႉၸမ်ၶိူဝ်းၶဝ်တႄႉ ဢမ်ႇလႆႈမီးၶႂၢၵ်ႈၵူပ်ႉမႅင်းၶႃႈၼႄႇ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈ။ ပႂ်ႉထွမ်ႇယူႇလႃႈလႄႈ။ သဵင်ဝၢႆးဝၼ်းဝၢင်းတီႈလႃႈ ဢမ်ႇလႆႈမီးသေၸွႆႈၶမ်းပဵင်းလႃႈ ႁၵ်ႉႁႅင်းယူႇၼႅၼ်ႈၼႃႇ သူပီႈၸၢႆးၵမ်ႈၶိူဝ်းၶဝ်မွႆး။ ႁႂ်ႈႁဝ်းၼွင်ႉ ဢီးပႆဢဝ်ပီႈၸၢႆးၵမ်ႈၶိူဝ်း လဵၼ်ႈၵူႈၶၢင်ႈ ပဵၼ်မွၼ်းဝၢၼ်း ပီႈမွၼ်းၼွင်ႉ။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူႉ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃးမဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈၽိတ်ႈပၢင်း ၵူမ်ႈၵွမ်ႈၼွမ်းဝႆႈ ႁွတ်ႈၽႅဝ်ပႃး ဢရိယသင်ႇၶႃႇ သြႃႇသမႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃႈမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆး ၼဵၵ်းတိတ်းတၢမ်းၸႃႇၵ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽွင်းၶိုၼ်းလိုၵ်ႉၼႆႉ လိူၼ်လႅင်းၸႅင်ႈသႂ် ဢၼ်ထႅမ်ၸွႆႈၼၢင်းသိူဝ်းမူၼ်ႈၸႂ် မွင်ၸႂ်ၸွမ်းၸၢႆး လိူၼ်လႅင်းဢူၺ်းၵွပ်ႈသင် ၵၢမ်ႇႁၵ်ႉဢွၼ်ႇၼၢင်းပေႁၢႆၼႆ ႁိုဝ်တေႁၼ် ၶိုၼ်းဝၼ်းၸၢႆးလၢတ်ႈယွၵ်ႇ ၵႂၢမ်းႁၵ်ႉၸၢႆးလၢတ်ႈမွၵ်ႇတႂ်ႈလိူၼ်လႅင်း တူၺ်းၶိုၼ်းယၢမ်းၼႆႉ ႁိုင်လိူၼ်ႁိုင်ပီ ၶၢဝ်းယၢမ်း တေဢမ်ႇထႅမ်ၸွႆႈၼၢင်း တႃႇတေႁႂ်ႈတဵမ်ထူၼ်ႈ ၼင်ႇၵၢင်ၸႂ်မီး မိူဝ်ႈယၢမ်းၵႆၸၢႆး ၶၢဝ်းယၢမ်းၸိူင်ႉၼႆ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸႂ်လိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢမ်းႁိုင်ၼႆႉၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆပွၵ်ႈမႃး တေၶွႆႈၵၼ်ထႅင်ႈ ဢမ်ႇၸၢင်ႈယဝ်ႉၸႂ် လိူဝ်သေလႆႈယွၼ်းသူးဝႆႉၸၢတ်ႈၼႃႈ။ ယွၼ်းသူးမွင်းႁႂ်ႈ ထိုင်မိူဝ်ႈၸၢတ်ႈလႂ် ၵၢမ်ႇပၢၼ်ႁၵ်ႉႁဝ်း ယွၼ်းႁႂ်ႈမိူဝ်ႈ ၵၢင်ၸႂ်ဢဵၼ်ဢၢၼ်း မုင်ႈမွင်းႁၵ်ႉႁူမ်ႈလဵဝ် ယႃႇႁႂ်ႈၼင်ႇၶၢဝ်းယၢမ်းၸၢတ်ႈၼႆႉ တေႃႈလဵဝ်ၸိုင် ၸႂ်လိုမ်းမိူင်းႁၵ်ႉဢွၼ်ႇ ၼွၼ်းလပ်းယဝ်ႉ တေဢမ်ႇၽၼ်ၶွပ်ႈၼၢင်း တူၺ်းၶိုၼ်းယၢမ်းၼႆႉ ယၢမ်းႁိုင်ၼႆႉၸိုင် ၶၢဝ်းယၢမ်း ၶွပ်ႈၶူပ်ႇလၢႆ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်ႇ၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅင်ပွင်မိုဝ်း ယွမ်းမိုဝ်းၶိုၼ်ႈတၢင်ႇ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း၊ ပႆႇလႆႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ်သေၵမ်းၶႃႈ။ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း တေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ဢရိယသင်ႇၶႃႇ သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၸဵမ်ဢၼ်ပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈသေလႄႈ ၽိတ်ႈပၢင်းႁွတ်ႈၽႅဝ်ထိုင် ၸဵမ်ဢၼ်ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၸဵမ်ဢၼ်သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၵူႈတူၼ်ၵူႈပႃး ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵိၼမေႃး သူၸဝ်ႈ ၵူႈတူၼ်ၵူႈပႃး သြႃႇယသေႉ သမႃး သြႃႇၸေႃႇၵီႇ ၸီႇဝၵ သြႃႇထုၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ် သိူဝ်းသႃႇ ဢတ်ႉထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရသ သြႃႇပႃႇမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယုတ်ႈၵျၢမ်းယႃ ၵႃႇထၢၼ်ႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇၽႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃၶဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်ႉ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇတွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 ၽီမႁႃႇသမ်ႇပုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီးၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃး တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ပေႃႇမႃးယဝ်ႉၼႆလႄႈ ၶႅၼ်းတေႃႈႁႂ်ႈၸဝ်ႈႁဝ်းၶႃႈ လႆႈၵျွၵ်ႉလူင်းမႃးၵျွတ်ႉပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈလႆႈမီးတၢင်းသတ်ႉထႃႇ မီးၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပတ်ႉလႆႈၵေႃႈယဝ်ႉ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး လႆႈပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈ ဝၼ်းထုၼ်းမဝ်ႇၵႃး ၵဵဝ်ႇၸႃး ၼႂ်းၽွင်းယၢမ်း လႅၵ်ႈလၢႆႈပီသႃႇသၼႃႇ 2568 ဝႃႇ လႆႈၵႂႃႇပူႇၸေႃႇမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉ ၶေႃႈဢၼ်ၶေႃႈပိူဝ်ႉ ပႅတ်ႈၵၼ်ယဝ်ႉၼႆလႄႈ ႁွတ်ႈၽႅဝ်မႃးဝၼ်းၵျႃႇသပတေး ဝၼ်းၽတ်းတီႈ 1 တႄႇငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃးပဵၼ်လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း တႄႇငဝ်ႈၶဝ်ႈၼႂ်း ပီမႂ်ႇ လိူၼ်မႂ်ႇ ဝူင်ႈမႂ်ႇ ဝၼ်းမႂ်ႇ ၼႃႇလီႇၵွင်မွင်းယၢမ်းမႂ်ႇ တီႈလီတီႈမျၢတ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း လႆႈၽိတ်ႈပၢင်း တၢင်းႁိူဝ်ႈႁိူင်းပိူင်းသႂ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမႃးၵူဝ်းၵႆႇတႆႈ သၼ်ႇတႃႇၵၢင်ၸႂ် ပထၼႃႇ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် တူဝ်ၽႂ်ၸႂ်မၼ်း တီႈလႆႈသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၵူဝ်းၵႆႇၽႆးၸပ်းတဵၼ်းတႆႈမိူဝ်ႈၼႆႉ လႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပထၼႃႇတၢင်းယူႇလီၵေႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ၊ ပထၼႃႇတၢင်းမၢၵ်ႈမီးၵေႃႈ ႁႂ်ႈလႆႈမၢၵ်ႈမီး ၸဵမ်မၢၼ်ႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ပထၼႃႇၶႂ်ႈလႆႈမီးမေးတီႈလီ ၽူဝ်တီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ ၼႃႈၵၢၼ်တီႈလီၼႆၵေႃႈ ၸဵဝ်းလႆႈႁူပ်ႉထူပ်းၺႃး ၵဵဝ်ႇၸႃးပထၼႃႇ သၼ်ႇတႃႇၵၢင်ၸႂ် လွင်ႈလႂ်သေတႃႉၼႆၵေႃႈ တေဢမ်ႇၽိတ်းပိူင်ႈႁိုင်ၵိုင်ႇမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိုင်ႇၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တႃႇဝုၼ်ႇတီႈတေၵဵဝ်ႇၸႃး ယူႇၵႂႃႇၵိၼ်ၵႂႃႇ ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇ ၶႅၼ်းတေႃႈၵုင်ႇၵူၼ်းမုၼ်ငဝ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ ႁႂ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉ ယူႇလူၺ်ႈ တင်းၽူဝ်တင်းမေး ၼႃႈႁိူၼ်းတႃယေး တေႃႇၸူဝ်ႈလုၵ်ႈၸူဝ်ႈလၢၼ် မီးလုၵ်ႈလၢၼ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸၢတ်ႈပၢၼ်ၵူၼ်းၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ တၼ်းလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီ မိူင်းမဝ်ႇၵႃး ၸိူဝ်းၸႃႉပထၼႃႇ ၵဵဝ်ႇၸႃး လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး လွင်ႈၼႃႈၵၢၼ် လွင်ႈၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၶိုၼ်ႈၵႂႃႇၼႃႈ ဢၼ်ဝႃႈၼၼ်ႉၵေႃႈ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈသၢင်ႈတႃႇၼ လႆႈၵျႃႉၼႂ်းသီႇလ လႆႈၽႃႇဝၼႃႇ တႃႇဝုၼ်ႇပုၼ်ႈၽွၼ်း ၶႅမ်ႉလီၼႃႇ သိၼ် သမႃႇထိ ပိၺ်ႇၺႃႇ လေႃးၵ လေႃးၵီႇယ လေႃးၵုတ်ႉတရ ႁႂ်ႈၵျႃႉမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် တႄႇငဝ်ႈၶဝ်ႈၼႂ်းပီမႂ်ႇ လိူၼ်မႂ်ႇ ဝူင်ႈမႂ်ႇ ဝၼ်းမႂ်ႇ ၶိင်ႇၼႃႇလီႇၵွင် မွင်းယၢမ်းမႂ်ႇ ဢၼ်လႂ်တီႈႁဝ်းမီးတၢင်းၽတ်ႉထၼႃႇ ယႃႇပေလႆႈဢဝ်မႃးၸွမ်း ၼႂ်းပီသႃႇသၼႃႇမႂ်ႇ ဢဝ်ထိုမ်ႈပႅတ်ႈ ၼႂ်းပီသႃႇသၼႃႇၵဝ်ႇယဝ်ႉ ယႃႇၶေႇၶျႃႇ ၵူႈသမ်ႇၵူႈလွင်ႈယဝ်ႉ ၶတ်းၸႂ်ၵဵဝ်ႇၸႃးမူၼ်ႈမႄး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ မၼေႃးၵၢမ်ႇ ႁႂ်ႈမၼ်းမူတ်းသႂ် ပေႃးၸႂ်မၼ်းၸႅတ်ႈၸၢင်ႇ မၼ်းမူတ်းမၼ်းသႂ်ယဝ်ႉ မၼ်းတေထွင်ႇပိူင်ႈပၼ် ၵႃႇယၵၢမ်ႇ တၢင်းႁဵတ်းဢၢင်ႈသၢင်ႈပွင် ၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် ၼင်ႇႁိုဝ်မၼ်းတေဢမ်ႇႁိုင်ၵိူင်း မၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵဵဝ်ႇၸႃးပၼ်ႁႅင်းၸႂ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ မၼေႃးၵၢမ်ႇ တီႈလီတီႈမူတ်းတီႈသႂ် ၸႂ်တီႈမၼ်းၸႅတ်ႈၸၢင်ႇ တေထွင်ႇပိူင်ႈပၼ် တၢင်းလႅင်းပၢင်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းတေမေႃဢႃႇ ၼႃႈတေမေႃယုမ်ႉ ဢမ်ႇယၢမ်ႈဢေႃးယၢမ်ႈၶႃႈ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း တေႃႇမုၼ်ၸၢင်းသင်ႇၶႃႇသမၼေႇ တေႃႇတၢင်းတႄႇတၢင်းတင်ႈ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ၼင်ႇႁိုဝ်တေၸေႉၸုင်ၵႂႃႇၼႃႈ ၶတ်းၸႂ်ၵဵဝ်ႇၸႃးပၼ်ႁႅင်းၸႂ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇၵၼ်ၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၶႅမ်ႉလီၼႃႇ ၽႂ်လႂ်ဢမ်ႇလႆႈၵူဝ်းၵႆႇတႆႈၼႆ ဢူဝ်းလူဝ်းလူဝ်း သေလၢႆတၢင်းတႅၼ်းၼႃႇ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 1 တႄႇငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ လိူၼ်ၵမ် ပွင်ႇဝႃႈပဵၼ်လိူၼ်ႁူၺ်ႇတီႈသွင် ပဵၼ်လိူၼ်ၵူပ်ႉ ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ပေႃးလပ်းတေလႆႈလပ်းၵိၵ်ႉၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၵမ် တေၵႂႃႇမူၼ်ႈ မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ် တီႈ 3 ၼႆႉယဝ်ႉ။ မိူဝ်ႈႁိုဝ်းၼႆႉယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေလူႇၶဝ်ႈမႂ်ႇၼမ်ႉမႂ်ႇ ၶဝ်ႈပုၵ်ႉၶဝ်ႈတမ်ငႃး ၸိူဝ်းၸႃႉၵဵဝ်ႇၸႃးတေၵႂႃႇလူႇၵၢပ်ႈသွမ်းဝၼ်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇသင်ႇၶႃႇရႁၢၼ်း တေႃႇလေႃးၵုတ်ႉတရႃႇ ဢမ်ႇဝႃႈၵူၼ်းလမ်သင်ႇၶႃႇရႁၢၼ်း တီႈပိူၼ်ႈယူႇၼႂ်းပွႆးပၢင်ဝၢတ်ႈ ၸိူဝ်းၸႃႉတေတႆႇတဵၼ်းဢၢင်းၽိူၵ်ႇဢၢင်းၶၢဝ်လိူၼ်မူၼ်း တႆႇၵၼ် ၵၢင်ၼႂ်လႆႈၵၢင်ၶမ်ႈလီၶႃႈ ဝၼ်းၸၼေႇ ဝၼ်းသဝ် တီႈ 3 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်တေၵျၢင်ႉတေၵမ် လိူၼ် 10 သၢၼ် 10 တႃႇတီႈတေၵျၢင်ႉၵမ် 10 သၢၼ် တိုဝ်းၵမ်ၵႂႃႇ ဝၼ်းတႃႇမိူဝ်းၼႃႈ လိူၼ်ၵျၢင်ႉလိူၼ်ၵမ်ၶိူဝ်းတႆး ပဵၼ်လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ လိူၼ်ၵမ်ၼၼ်ႉ ပဵၼ်လိူၼ်မႃႉၶၢမ်ႇၵူၼ်းဝၼ်း ပွၵ်ႈတဝ်ႈႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတဝ်ႈႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်း။ ၵူၺ်းၼႃႇမိူဝ်ႈၼႆႉ ဢလူဝ်းလူဝ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ တီႈဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းၼႆႉမၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ၶႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈၶႃႈၼေႃႈ။ ယဝ်ႉၵေႃႈ တႄႇၼႃႈႁိူၼ်း ပဵၼ်ဝၼ်းပိၼ်ႈဝၼ်းပၢင်း ၶိူဝ်းတႆးႁဝ်း ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉ ၵွပ်ႈပိူဝ်ႈပဵၼ်လိူၼ်ၵမ် ပိူၼ်ႈလႄႇၵၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ပီႈၼွင်ႉၵူၼ်းထႆး ၵူၼ်းယူၼ်း ၵူၼ်းမိူင်း ပိူၼ်ႈၵေႃႈတေႁဵတ်းၵၼ်ယူႇ။ ပီႈၼွင်ႉၵူၼ်းထႆး ပဵၼ်လိူၼ်သွင်ပိူၼ်ႈ ပိူၼ်ႈႁွင်ႉဝႃႈလိူၼ်ယီႈ ပီႈၼွင်ႉထႆး။ ပေႃးပဵၼ်ၵူၼ်းယူၼ်း ပိူၼ်ႈႁွင်ႉဝႃႈပဵၼ်လိူၼ်သီႇပိူၼ်ႈယဝ်ႉ။ လိူၼ်ပိူၼ်ႈၽႂ်းသေ ပီႈၼွင်ႉတႆးႁဝ်းသွင်လိူၼ် ပီႈၼွင်ႉၵူၼ်းယူၼ်း ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉၵူၼ်းမိူင်း ပိူၼ်ႈၽႂ်းသေႁဝ်းသွင်လိူၼ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဢွၵ်ႇတႃႇပႆတၢင်းၵႆ လွင်ႈၼႆႉလႆႈလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၵဵၼ်ႇယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႄႉၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႉၸွၼ်ႉယႃႉထူမ်ႇၼႃးလိၼ် သိုဝ်ႉၶၢႆတီႈလိၼ် လဵင်ႉၸဝ်ႈတီႈၸဝ်ႈတၢင်း ဢလူဝ်းလူဝ်း ၶႅမ်ႉၼႃႇၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႇ လႆႈလီထူၼ်ႈၶႃႈၼေႃႈ။ ၽုၵ်ႇသွမ်ႈမိူဝ်ႈလႂ်ၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း တႃႇသေႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ပၢႆဢမ်ႇပေႃးပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇၸၢင်ႉၵႅဝ်ႈမႃးႁူင်း မႃးႁိူၼ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၶိုၼ်ႈၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၵႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈၶႃႈ။ ၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈၼႃႇ ၸဝ်ႈတီႈလႆႈၼႃႇ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မႄႈၸူဝ်ႉသၼ်သၢႆး ဢလူဝ်း မိူဝ်ႈၼႆႉ တႆႈသဵင်ဢေႃႈ ပေႃႈၸေးလေး လိူၼ်မူၼ်းၼႆႉ တေၵႂႃႇပုၵ်ႉၸေႃႇထႅင်ႈၶႃႈ တေၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် တႃႇသေႇၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈ တၢင်းၸၢင်ႉၽိူၵ်ႇ ပီႈၼွင်ႉတၢင်းၶူင်သိင် ၸႃႉၸိူဝ်းၼႆႉ ပီႈၼွင်ႉတၢင်းသူၼ်သတ်းၵဵင်းမႆႇ ပီႈၼွင်ႉတၢင်းၸဵတ်းလိၼ်း ၸႃႉၸိူဝ်းၼႆႉ ၸဵတ်းလိၼ်း မွင်ၵေႃႈဢမ်ႇႁူႉၶႃႈ ပေႃးဢမ်ႇႁူႉသိုၵ်းပိုၼ်းၵဵင်းမႆႇၵေႃႈ တေဢမ်ႇႁူႉဝႃႈ ဝဵင်းၸဵတ်းလိၼ်း ယူႇတၢင်းလႂ်ၼေႃႈ။ ဝဵင်းၸဵတ်းလိၼ်းၵေႃႈ ယူႇတၢင်းၸၼ်ႉၸွမ် မေႃးၶျေႃး ၵဵင်းမႆႇၼႆႉ တၢင်းလင်ပုၼ်ႉၼႃႇ ပီႈၼွင်ႉႁဝ်းၶႃႈ။ တၢင်းသူၼ်သတ်း ၸၢင်ႉၸိူဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ဝဵင်းၸဵတ်းလိၼ်း ၶွင်ၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႈ မႃးၵၼ်ႁဵတ်းၵၢၼ်ၵၼ်တင်းၼမ် ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇၵၼ် တီႈၵျွင်းဝတ်ႉၽြႃးသိင် ပေႃႇႁိမ်းႁွမ်းၼႆႉၼေႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ တေသၢင်ႈတႃႇၼ တေလူႇၵၢပ်ႈဢၢပ်ႈ တေလူႇသၢင်ႈၽြႃးပဵၼ်ၸဝ်ႈ မီးဝႆႉၼေႃႈ တေဢဝ်သူႇလဵၵ်ႉသူႇယႂ်ႇ ၵမ်ဢဵၼ်ႁႅင်းၸေႇတၼႃႇ ပဵၼ်လႆႈၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇ လႄႈ ၼွင်ၵႅဝ်ႈ ၵႂႃႇပုၵ်ႉၸွတ်ႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇၼၼ်ႉ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထၢဝ်း ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၶဝ် တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႉလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႉလႅတ်ႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸွတ်ႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸွတ်ႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႉၸွတ်ႇလႆႈတီႈၼၼ်ႈၶႃႈ ၼႂ်းဝဵင်းမႄႈၸႅမ်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် ပီပိုင်ႈပီဢိင် ၸွင်ႇပႃးလႅၵ်ႈလၢႆႈၸွမ်းၵႂႃႇ ပီသႃႇသၼႃႇ ဢမ်ႇပႆႇလႅၵ်ႈလၢႆႈ ပီႈၼွင်ႉႁဝ်းၶႃႈ။ ၵၢၼ်လႅၵ်ႈလၢႆႈပီပိုင်ႈပီဢိင်ၼၼ်ႉ ပိူၼ်ႈလႅၵ်ႈလၢႆႈၵၼ်ၸွမ်းပီၵေႃးၸႃႇ။ မိူဝ်ႈလဵဝ် ပီၵေႃးၸႃႇ တိုၵ်ႉပဵၼ် 1387 ၶု ပဵၼ်ပီငူးဢွၼ်ႇယူႇၶႃႈ။ ပေႃးသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ယဝ်ႉၼႄႇ သၢင်းၵျၢၼ်ႇၶိုၼ်ႈယဝ်ႉ ၸွင်ႇၵွႆႈလႅၵ်ႈလၢႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တေၵႂႃႇလႅၵ်ႈလၢႆႈၵေႃႈ လိူၼ် 5 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ၊ ပွႆးသွၼ်ၼမ်ႉပုၼ်ႉၼေႃႈ ပီပိုင်ႈပီဢိင် ၸွင်ႇၵွႆႈတေလႅၵ်ႈလၢႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးလႅၵ်ႈလၢႆႈပီသႃႇသၼႃႇယဝ်ႉ ပီႈၼွင်ႉႁဝ်းၶႃႈ တေလႆႈမီးတၢင်းၽၢင်ႉသတိၵၼ်ၼၼ်ႉၵေႃႈ ၸိူဝ်းၸႃႉလုၵ်ႈလၢင်းလုၵ်ႈလၢၼ်ၼႆႉ ၸိူဝ်းၸႃႉ တင်းၽူဝ်တင်းမေး လႆႈပဵၼ်ၶိင်းသထေး ၼၢႆးသထေး ပီႈၸေးၼမ်လိူင်ႇယဝ်ႉ တေၶႂၢၵ်ႈတေမေး တေႁဵတ်းသိုင်ႇ တေၶုတ်းၼမ်ႉမေႃႇ တေၵေႃႇလွင်ႈလႂ်ၵေႃႈယဝ်ႉ တီႈတေလႆႈဝဵၵ်ႉၸွၼ်ႉၸီးယႃႉ ၼႃႈၽၢႆႇတၢင်းဢွၵ်ႇ တၢင်းၵၢင်ဝၼ်းဢွၵ်ႇၶိုၼ်ႈမႃး ၼႂ်းပီသႃႇသၼႃႇ 2569 ဝႃႈ ပေႃးပဵၼ်လႆႈ ငိူင်ႉဝႄႈ ယႃႇပေႁဵတ်းလႃးလႃး။ တေႁဵတ်းငႅပ်းႁိူၼ်းဝႃႈ တေႁဵတ်းသိုင်ႇဝႃႈ တေၶုတ်းၼမ်ႉမေႃႇဝႃႈ လုၵ်ႈလၢင်းတေလူင်းႁိူၼ်း ၶဝ်တေၵႂႃႇယူႇတၢင်းၼႃႈၽၢႆႇတၢင်းဢွၵ်ႇၶွင်ပေႃႈမႄႈဝႃႈ ၸႃႉၸိူဝ်းၼႆႉ ပေႃးပဵၼ်လႆႈ ငိူင်ႉဝႄႈၶႃႈ။ ၽႂ်လႂ်ႁဵတ်းၵႂႃႇယဝ်ႉၼႆၵေႃႈ ပေႃးၵၢမ်ႇတိုၵ်ႉလီယူႇၵေႃႈ ၵေႃႉတီႈတေႁဵတ်း ၵေႃႉတီႈဢမ်ႇမီးပၵ်းပိူင်ၵေႃႈ ဢမ်ႇပႆႇပဵၼ်သင်ၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼႆႉ ပေႃးပိူၼ်ႈယိူင်းမႃးသႂ်ႇယဝ်ႉ မၼ်းၵေႃႈတေၽလိူတ်ႈၵႂႃႇတူၵ်းသႂ်ႇပေႃႈမႄႈၼႄႇ တေႃႇလုၵ်ႈတေႃႇလၢင်းၼႄႇ တေႃႇမေးၼႄႇ တေႃႇၽူဝ်ၼႄႇ ၸႃႉၸိူဝ်းၼႆႉၶႃႈ။ မွင်းၵေႃႈဢမ်ႇပွင်ႇၸႂ် မၼ်းၵဵဝ်ႇၵၼ် မၼ်းသႅင်ႇၵၼ် ႁဵတ်းလႃႈ ပေႃးၶႂ်ႈၸၢမ်းတူၺ်း ဢမ်ႇလႆႈဝႃႈႁင်းၽႂ်လႂ် ၺႃးမႃးတင်းၼမ်ယဝ်ႉ။ ပိူၼ်ႈဝႃႈ တၢင်းလႂ်ပီလႂ် ဢမ်ႇလီၶႂၢၵ်ႈတၢင်းလႂ် ပိူၼ်ႈတေလႆႈမီးၶႃႈ ၼႂ်း 1 ပီ။ ပေႃးၸိူင်ႉၼင်ႇၼၼ် ၼႂ်းပီ 2569 ဝႃႈ ပီဢင်းၵိတ်ႉ 2026 ၼႆႉ ယႃႇပေၶႂၢၵ်ႈၵႂႃႇၼႃႈၽၢႆႇတၢင်းဢွၵ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၸိူဝ်းၸႃႉတေၶႂၢၵ်ႈတၢင်းမၢၵ်ႈမီး ၸႃႉၸိူဝ်းၼႆႉ ပေႃးၸဵင်ႇၸၢၼ်းဝၼ်းဢွၵ်ႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ႁိူၼ်းၽႂ်သႅင်ႇၽႂ်ၵေႃႈယဝ်ႉ ၶတ်းၸႂ်ၵျိူဝ်းၸႃး ႁႂ်ႈမူတ်းႁႂ်ႈသႂ်ၶႃႈ။ ပီတင်းပီၼႆႉ ၽွၼ်းလီႁဝ်း ဢလူဝ်းလူဝ်း ၵူဝ်းၵႆႇတႆႈတဵၼ်းၵေႃႈ ၸဵဝ်းမီးၸူၵ်ႈမီးလၢပ်ႈၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈၸႂ်ႉၸၢမ်ႇႁပ်ႉၶမ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈမၼ်းတေၼမ်လိူင်ႇၵႂႃႇ။ ဢၼ်ၼႆႉၵေႃႈ ယွၼ်းမွၵ်ႇလၢတ်ႈပၼ် ၸိူဝ်းၸႃႉမီးတၢင်းၼပ်ႉယမ် ၸိူဝ်းၸႃႉမီးတၢင်းသတ်ႉထႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉ တွင်ႈထၢမ်ဝႃႈ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈတီႈလႂ်ၼေႃႈ။ ဝဵင်းၶုၼ်ယူမ်း ၵႂၢင်ႈလႄႈ တၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉလႆႈ။ တီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၵဵင်းလၢဝ် ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ၵူၼ်းၵျႃႇသပတေး ဝၼ်းၽတ်း တေသိုဝ်ႉႁူပ်ႉထူပ်းဝၼ်းႁၢင်ႈလီဢေႃႈ။ လႆႈၶႃႈ ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵ ၸႅင်ႈမႅင်ႇ ၽႄသျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ပုၵ်ႉၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ပုၵ်ႉၸေႃႇလႆႈ တီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈႁိူၼ်းလုၵ်ႈပိူၼ်ႈ ၸိုဝ်ႈလုၵ်ႈပိူၼ်ႈဝႃႈ ဝၢၼ်ၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းတႃႈမၢၵ်ႇၵႅင်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းတႃႈတွၼ်းၼေႃႈ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈသၢင်ႇ။ ဝႃႈႁိုဝ်လူး။ ပိူၼ်ႈတီႈပိူၼ်ႈပုၵ်ႉၸေႃႇတဵၼ်း တီႈမႄႈၼႃႉ ဢမ်းၽိူဝ်းၸဵင်းလၢဝ်းၼႆႉ မီးတင်းလၢႆၽၢမ်းၶႃႈၼႃႈ။ မႄႈၼႃႉ ၸရိယႃႇ သိင်ႇၵိူဝ် မိူဝ်ႈလဵဝ် လုၵ်ႈယူႇတီႈလႂ်လႃႇ။ ယူႇတီႈ လႆႈသေဝဵၼ်ႇမႃးၼႆႉ ဢဵတ်းဢွၼ်ႇၼေႃႈ။ ဝၢႆႇၼႃႈၵႂႃႇတၢင်းၵဵင်းလၢဝ်ၼႆႉ ဝၢႆႇၼႃႈၵႂႃႇတၢင်းၵဵင်းမႆႇ။ ဝၢႆႇၼႃႈၵႂႃႇတၢင်းၵဵင်းလၢဝ်ၼႆႉဢေႃႈ။ ပေႃးယွၼ်ႉၼႃႈၵဵင်းလၢဝ် သူးထွႆလင်မႃး ၼၼ်ႉၼႃႇ ဢွၼ်တၢင်းတီႈတေထိုင်သေဝဵၼ်ႇၼႃႇလုၵ်ႈ။ ဢေႃႈ ၸိုဝ်ႈလၢၼ်ႉၼႆႉၶႃႈဢေႃႈ။ ၸရိယႃႇ သိင်ႇၵိူဝ် တီႈတၢင်းငွၵ်းၼၼ်ႉၼႃႇလုၵ်ႈ။ မိူဝ်ႈၵႆႈလုၵ်ႈၵႂႃႇငွၵ်းၼၼ်ႉႁိုဝ်။ ၸႂ်ႈဝႃႈ ၵႂႃႇငွၵ်းၼၼ်ႉၼႃႇ။ တီႈငွၵ်းၼၼ်ႉၼႃႇလုၵ်ႈ တီႈတၢင်းငွၵ်းၼၼ်ႉၼႃႇ။ ဢေႃႈ ၸရိယႃႇ သိင်ႇၵိူဝ် ဢွၼ်တၢင်းတီႈတေထိုင်သေဝဵၼ်ႇ ပေႃးႁဝ်းဝၢႆႇၼႃႈၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းၼႃႇလုၵ်ႈ။ ဢေႃႈ ဢေႃႈ ၽၢႆႇသၢႆႉမိုဝ်းၼေႃႈ။ ဢေႃႈၶႃႈ လုၵ်ႈၽၢႆႇလဵဝ်ၵၼ်တင်းသေဝဵၼ်ႇၼၼ်ႉၼႃႇလုၵ်ႈ။ ဢေႃႈ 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 ၶႃႈ ၸူမ်းဢေႃႈၶႃႈ ဝႃႈၼႆ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လုၵ်ႈ။ ဢေႃႈၶႃႈ ၶႂ်ႈထၢမ်ဝႃႈ ပုၵ်ႉၸေႃႇတဵၼ်းၶၢမ်ႈပီ ဢၼ်ပုၵ်ႉၸေႃႇလၢႆမူင်းၶႃႈ။ 7 မူင်း 9 မိၼိတ်ႉ၊ 8 မူင်း 9 မိၼိတ်ႉ၊ 9 မူင်း 9 မိၼိတ်ႉၵေႃႈလႆႈလုၵ်ႈ။ ဢေႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ တီႈဝတ်ႉထၢတ်ႈႁိၼ်ၼေႃႈ။ လႆႈ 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 ၵူဝ်းၵႂႆႇတႆး ယူႇလီမၢၵ်ႈမီးၼႃႇလုၵ်ႈ။ ၶႃႈ ယိၼ်းၸူမ်းၼမ်ၼမ်ၶႃႈ ၸေးလေး။ မႂ်ႇသုင် ယိၼ်းလီလုၵ်ႈ။ ၶႃႈ။ မႂ်ႇသုင်ၶႃႈ။ ဢေႃႈ ၸဝ်ႈပေႃႈၶႃႈ ဢၼ်တီႈမိူဝ်ႈဝၼ်းထီႉ 1 ဝၼ်းၼႆႉ ပိူၼ်ႈတႆႈၵၢင်ၼႂ်ႁႃႉ တႆႈၵၢင်ၶမ်ႈ ဢမ်ႇႁူႉ။ ၵၢင်ၼႂ်လႆႈ ၵၢင်ၶမ်ႈလႆႈလုၵ်ႈ လႆႈတင်းၵၢင်ၼႂ်ၵၢင်ၶမ်ႈလုၵ်ႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ၸေႈလိူင်ဝႆႉၽၢႆႇၶႂႃ ၸေႈၽိူၵ်ႇဝႆႉၽၢႆႇသၢႆႉ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ဢေႃႈ မိူဝ်ႈဝႃးၶႃႈၵေႃႈ ဢဝ်တီႈဝတ်ႉၽြႃးသိင်ႇ ဢဝ်မႃးသၢမ်သုတ်းၶႃႈ။ လီ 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 လီၶႃႈ။ ၵူဝ်းၵႂႆႇတႆးၼႃႇ သူးတွင်းတိူင်း ႁႂ်ႈလုၵ်ႈၶဝ် ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ဢၼ်ၵၢင်ၶမ်ႈမႃး ပရမၢၼ်းလႂ်။ 7 မူင်း 9 မိၼိတ်ႉ ဢေႃႈလုၵ်ႈ။ 7 မူင်း 9 မိၼိတ်ႉ ဢေႃႈ ဢေႃႈ ဢေႃႈ။ ၶႃႈ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ တီႈၼႆႈ ဢၼ်တဵၼ်းၼႆႉ ဢဝ်ၸေႈလိူင်ဝႆႉၽၢႆႇသၢႆႉ ႁိုဝ်ဝႃႈၽၢႆႇၶႂႃ။ မိူဝ်ႈၼႆႉ ဢဝ်ၸေႈလိူင်ဝႆႉၽၢႆႇၶႂႃၶႃႈ၊ ၸေႈၽိူၵ်ႇဝႆႉၽၢႆႇသၢႆႉၶႃႈ။ ဢေႃႈ ၸေႈၽိူၵ်ႇဝႆႉၽၢႆႇသၢႆႉၼေႃႈ။ ဢေႃႈၶႃႈ ၸေႈၽိူၵ်ႇဝႆႉၽၢႆႇသၢႆႉ ဢေႃႈ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ဢေႃႈ ပုၵ်ႉၸေႃႇတီႈၼမ်ႉမေႃႇ 20 ဝႃးၶႃႈ။ လႆႈ လႆႈ ၵူဝ်းၵႂႆႇတႆး ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၼႃႈ၊ လႆႈၵိၼ်လိူင် လူႇလိူင် ၼုင်ႈလိူင်ၼႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမၢဝ်ႇ ၵူၼ်းလဝ်ႈၸႂ်ဢွၼ်ႇၼမ် ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇ ၵၼ် ႁၼ်ၼႂ်းတႃ ၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁဝ်းသူၼႆႉ ၽႂ်ယႂ်ႇၼမ် ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ လွင်ႈမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းၸွမ်းၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်လႆႈ တီႈသႅင်ႇၸိၼ်းၸႅင်ႇၸေး။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႇထူဝ်ႇ ၽူးႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ႁဵတ်းႁိူၼ်းသႅင်ႇမႂ်ႇယူႇၶႃႈ။ ၽွင်းယၢမ်း 4-5 လိူၼ် ၵႂၢမ်းၺႃးတွင်ႈထၢမ်တီႈသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၵျႃႇသပတေး ဝၼ်းၽတ်းၶႃႈ သိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉ တိူၵ်ႈပႅၵ်ႉ လူတ်ႉလႃးၵႃးၶီႇ သီဢယေးယႂ်ႇပဵၼ်ၵိရိယႃႇ ပုၼ်ႈဢယေးယႂ်ႇတၢင်းပဵၼ်ၵူၼ်းၶႃႈ။ ၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သိုဝ်ႉသီလမ် ဢမ်ႇလႄႇသုင်သွင် ၸႂ်ႉသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင် ၸႂ်ႉသီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပိူၼ်ႈလႄႇၵၼ်သုင်သွင် ၸႂ်ႉသီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း မႅတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်သွင် ၸႂ်ႉသီၶၢဝ် သီၶဵဝ် မုၼ်ထဝ်ႈ မုၼ်ၼုမ်ႇၶႃႈ။ ၵူၺ်းၼႃႇဝႃႈ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇတေသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပဵၼ်ၼင်ႇၼႆၶႃႈ။ ပဵၼ်တၢင်းၵျၢင်ႉလီၵမ်လီ ပီႈၸေး ဢယေးယႂ်ႇ ၵိရိယႃႇ လွင်ႈလမ်ႇလွင်ႈ ၸိူဝ်ႉၶိူဝ်းတႆးၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ တႆႈၵၼ်ၼေႃႈ တင်းမူတ်းတင်းသဵင်ႈ ၵူၺ်းၼႃႇဝႃႈ ၸိူဝ်းၸႃႉဢဵၼ်ဢၼ်တီႈတေတႆႈ ၵူႈလိူၼ်မူၼ်း လိူၼ်မူၼ်းၵူႈႁူၺ်ႇႁူၺ်ႇ ပိူၼ်ႈဢမ်ႇၵၢတ်ႇဢမ်ႇၵျႃႇၶႃႈ။ လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း ႁႃႈမူၼ်း ႁူၵ်းမူၼ်း ၸဵတ်းမူၼ်း ပႅတ်ႇမူၼ်း ၵဝ်ႈမူၼ်း 10 မူၼ်း 11 မူၼ်း 12 မူၼ်း လိူၼ်မူၼ်းတင်း 12 ႁူၺ်ႇ ပီတင်းပီ ပဵၼ်ၽွၼ်းလီတေႃႇၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်း တင်းသုၵ်ႉၶၶျၢမ်းသႃႇ ၼမ်လီၼႃႇ လိူဝ်သေ တၢင်းတုၵ်ႉၶယၢပ်ႇၵိၼ်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈတၢင်းၵျၢင်ႉလီၵမ်လီၼၼ်ႉ ဢမ်ႇႁဵတ်းႁဵတ်းၵိုတ်းၵိုတ်း မၼ်းပဵၼ်ပုၼ်ႈၽွၼ်းလီ ႁဵတ်းဢီႈသင်ၵေႃႈ တၼ်းၶိုတ်းတၼ်းလႆႈ တၢင်းမႆႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီၶွႆႈ ၸွႆႈႁႂ်ႈပၢၼ်ၵူၼ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ ၶႂ်ႈတႄႇလႆႈတႄႇ ၶႂ်ႈတင်ႈလႆႈတင်ႈ တီႈၼင်ႈတီႈၵွၼ်း ဢမ်ႇလႆႈတုၵ်းယွၼ်း ၸွၼ်ၵိၼ်ၸွၼ်ယူႇ ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈယဝ်ႉ။ မိူဝ်ႈလဵဝ် တေၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းမဝ်ႇၵႃး ႁူပ်ႉထူပ်းၺႃး တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇ ပီမႂ်ႇ လိူၼ်မႂ်ႇ ဝူင်ႈမႂ်ႇ ဝၼ်းမႂ်ႇ ၶိင်ႇၼႃႇလီႇ ၵွင်မွင်းယၢမ်းမႂ်ႇ ၶႃႈႁဝ်းၵေႃႈ လႆႈမုင်ႈႁၼ်တၢင်းဢယေးယႂ်ႇ တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်း။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းသူးတွင်းထိုင် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ ယူႇလီၵိၼ်ဝၢၼ် တဵမ်ၵူႈၵေႃႉၵူႈၵူၼ်း ၵႂႃႇဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵႂၢမ်းလီ ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ၶုၼ်ႁၼ်ၶုၼ်မဵတ်ႉတႃႇ ၼၢင်းႁၼ်ၼၢင်းမဵတ်ႉတႃႇ ႁႂ်ႈလႆႈသုၶ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵျႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈပေႃးပဵၼ် ဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတႃႇမိူဝ်းၼႃႈသေလႄႈ ဢၵျူဝ်းတၢင်းလီ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁႂ်ႈလႆႈၵၢင်ႈၵုင်ႇလုင်ႈလိူင်ႇ သုၶၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈလီသေဢွၼ်တွၼ်းသေၵဝ်ႇမဝ်ႇၵႃႈ ငိုၼ်းၶမ်းၸူၵ်ႈလၢပ်ႈ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ် ၵႂႃႇဝၼ်းတႃႇမိူဝ်းၼႃႈ တွၼ်ႈတႃႇဝုၼ်ႇပုၼ်ႈၽွၼ်းၼပ်ႉ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈငိုၼ်းၶမ်းသႅၼ် ပႅၼ်မိူဝ်းၵေႃႈႁႂ်ႈလႆႈငိုၼ်းၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇၽႂ်ဢလူဝ်ႇမၼ်း သုတ်းတဵင်တႃႉ တႃႉတဵင်ဢွင်ႇ သွင်ႇတဵင်မျွၵ်ႈ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပတိၽလ လႃႇၽ ၸူၵ်ႈလၢပ်ႈ ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ်ႇ ႁႃၵၢၼ်ၵေႃႈလႆႈ ၶႂ်ႈလူႇႁႂ်ႈလႆႈလူႇ ၶႂ်ႈတၢၼ်းႁႂ်ႈလႆႈတၢၼ်း ၶႂ်ႈလႆႈလူတ်ႉလႃးၵႃးၶီႇၵေႃႈလႆႈသင်ႇ ၶႂ်ႈလႆႈႁႆႈၼႃးၽႃသူၼ်ၵေႃႈလႆႈသင်ႇ ၶႂ်ႈလႆႈႁိူၼ်းယေးလီၵေႃႈလႆႈသင်ႇ ၼင်ႇသၼ်ႇတၵၢင်ၸႂ် ပၢတ်ႈထၼႃႇၼၼ်ႉၵေႃႈ ၸဵဝ်းႁူပ်ႉထူပ်းၺႃး ၵျူဝ်းၸႃးလွင်ႈလႂ်ၵေႃႈ ႁႂ်ႈဢွင်ႇပွင်ဝႃႈပၢၼ်ၵူၼ်း လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈၶႃႈ ၶႃႈၵေႃႈ မႂ်ႇသုင်ပီမႂ်ႇ မႂ်ႇသုင်ပီမႂ်ႇၶႃႈ။ ဢေႃႈလုၵ်ႈ။ ဢေႃႈၶႃႈ ဢၼ်ၶႃႈယွၼ်းထၢမ် ပေႃးဝႃႈပီမႂ်ႇၼႆႉ တေတႆႈတဵၼ်းဝၼ်းလႂ်လီၼႆဢေႃႈပေႃႈ။ ဝၼ်းထီႉ 1 ၶႅမ်ႉၼႃႇလုၵ်ႈ။ 31 တႆႈ 8 ဝၼ်းထီႉ 1 တႆႈဢဝ်ၼေႃႈ။ ဢေႃႈၶႃႈ မိူဝ်ႈၽုၵ်ႈၼႆႉၼေႃႈပေႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ဢၼ်တီႈႁိူၼ်းမႄႈပႃႈၵီႈၶႃႈဢေႃႈ။ ဢေႃႈ ဝဵင်းပႃႇပဝ်ႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈသေၵမ်းၶႃႈ။ ဢေႃႈၶႃႈ သႃႇထု သႃႇထု သႃႇထုၶႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင်ပီမႂ်ႇၶႃႈပေႃႈ။ ဢေႃႈ ဝႃႈႁိုဝ်လႃႇလုၵ်ႈ။ ဢၼ်လုၵ်ႈၶႂ်ႈထၢမ် ပေႃႈ ဝၼ်းၼႆႉ တီႈဝဵင်းသုၼ်ၵေႃႈ ဝဵင်းၵုင်းၵၢမ်း ပိူၼ်ႈပိုတ်ႇယူႇၶႃႈၵေႃႈ။ ဢေႃႈ ပိုတ်ႇဢေႃႈလုၵ်ႈ ၵႂႃႇလႆႈလုၵ်ႈ ၵႂႃႇပုၵ်ႉၸေႃႇလႆႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢၼ်လႂ်ၶႃႈ ဝႃႈႁိုဝ်ၶႃႈၵေႃႈ။ မိူဝ်ႈလဵဝ်ယူႇတၢင်းလႂ်လႃႇလုၵ်ႈ။ ယူႇၼႂ်းသၼ်ၵမ်ႇပႅင်းဢေႃႈ မိူဝ်ႈၶမ်ႈဝႃးၼႆႉ ထွမ်ႇလၢႆးၵၢၼ်ပေႃးဢမ်ႇလႆႈၶႃႈၼႆႉ ၶမ်ႈဝႃးၼႆႉ။ ဢေႃႈ တီႈလႂ်လႃႇ ၵူႈပွၵ်ႈထွမ်ႇလႅင်းလႂ်လႃႇလုၵ်ႈ။ ဢၼ်ၶႃႈလႆႈထွမ်ႇၼႂ်းဝိထယုၶႃႈဢေႃႈ။ လႅင်းလႂ်လႃႇ လႅင်းမၼ်းၵႃႈ လႅင်းဢၼ်ၼႆႉၶႃႈၵေႃႈ 90 ၼႆႉၵေႃႈ 101 101.25။ ဢေႃႈ ၸႂ်ႈဢေႃႈ။ 101.25 ၼႆႉ ၵူႈၶမ်ႈမၼ်းမႃးၼၼ်ႉ ၵူႈၶမ်ႈၼႆႉ ၶမ်ႈဝႃးၼႆႉ မႃးတႄႇလၢႆးၵၢၼ် တၢင်းမိူင်းထႆးၶႃႈၼႆႉ ၶမ်ႈဝႃးၼႆႉ။ ဢေႃႈ 101 ၼႆႉၵေႃႈဝႃႈ 101.25။ ဢေႃႈ 101.25 ဢေႃႈ။ 101.25 ၼႆႉၼေႃႈ။ ၵမ်းၼႆႉ ပၼ်ႇၵႂႃႇတီႈ 106.25 ၼႃႈလုၵ်ႈၼႃႈ။ ဢေႃႈၶႃႈ။ 106.25 တီႈ 90 ၵေႃႈလႆႈ သၼ်ၵမ်ႇပႅင်းၼႆႉၼႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ မႂ်ႇသုင်။ ဢေႃႈ မႂ်ႇသုင်ၶႃႈပေႃႈ မႂ်ႇသုင် ပီမႂ်ႇၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈၶႂ်ႈယွၼ်းထၢမ်မဵၼ်ႈ မိူဝ်ႈၼႆႉ ၸင်ႇၸႂ်ဝၼ်းလီၶႃႈ။ တေႁႅင်းလႃႇ မႄႈလဵင်ႉလီၼႃႇ မိူဝ်ႈၼႆႉ။ လီၸႂ်တဵမ်ၶႃႈဢေႃႈ။ ဢလူဝ်းလူဝ်း 13 ၶမ်ႈ ပႄႉၵူႈၸႂ်ၼႃႇ မိူင်းတေငဝ်ႈၶဝ်ႈပီ ပုတ်ႉထသႃႇသၼႃႇမႂ်ႇၼႃႇ။ ဢေႃႈၶႃႈ ၶႃႈၵေႃႈၵိူတ်ႇဝၼ်းၽတ်းၸွမ်းၼႆၶႃႈ။ ၶႅမ်ႉၼႃႇလုၵ်ႈ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇပႃႈဢူႈလႆးၶႃႈဢေႃႈ။ ပႃႈဢူႈလႆး မႄႈသၢႆၼေႃႈ။ ဢေႃႈၶႃႈ။ ၸွင်ႇၵတ်းႁိုဝ် မႄႈသၢႆၼႆႉ။ ၵတ်းဝႆႉယူႇၶႃႈဢေႃႈ။ ၵူဝ်ၵႆႇတႆႈ သူးတွင်းတိူင်ႇ ႁႂ်ႈယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၼႃႇလုၵ်ႈ။ ဢေႃႈၶႃႈ။ ပုၵ်ႈၸေႃႇတႆႈမႃးႁိုင်ယဝ်ႉၼႄႇ။ ဢေႃႈ လၢႆလၢႆပီၶႃႈဢေႃႈ။ လီလီ ၵူဝ်ၵႆႇတႆႈ တႃႇသေႇၸေႇၸေႇ မီးမီး တင်းၽူဝ်တင်းမေး ၼႃႈႁိူၼ်းတႃယေး ပီႈၸေးၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုမ်ႇ ဢမ်ႇသဵင်ႈၼႃႇ။ ဢေႃႈၶႃႈ။ မႂ်ႇသုင်လုၵ်ႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ပီႈၼွင်ႉတၢင်းလွႆၸၢင်ႉ ပီႈၼွင်ႉလွႆဝႃႇဝီႇၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇႁဵတ်းသူၼ်ၵႃႇၽီႇ ယူႇတၢင်းမိူင်းလမ်း တၢင်းလမ်းပၢင်း ပႃးၸူမ်းၼမ်ၼႃႇ ပီႈၼွင်ႉႁဝ်းၶႃႈ ၵႃႈၶၼ်လီထူၼ်ႈ ပီၼႆႉ ပေႃးၸေးလေး တေလႆႈၵႃးမႂ်ႇပီၼႆႉဝႃႈ ဢူဝ်ႈ ၸူမ်းၸွမ်းၶႃႈ ပီႈၼွင်ႉတၢင်းလွႆဝႃႇဝီႇ လွႆၸၢင်ႉ မႄႈသူၺ်ၼႆႉ ပုၵ်ႈၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃ တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႇႁိူၼ်းတႅၵ်ႉ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ တီႈၵျွင်းဝတ်ႉၽြႃးသိင် တေတႆႈလိူၼ်ၵမ်မူၼ်း ဝၼ်းတီႈ 3 ဢေႃႈ ၶႅမ်ႉၼႃႇၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ ပုၵ်ႈၸေႃႇမႃးဝႆႉလႆႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ပၢင် ၵေႃႈလႆႈ တီႈမၢႆၽူင်းၶႃႈ ပေႃႈၸေးလေးၼေႃႈ။ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ တႃႇတီႈတေတႆႈလိူၼ်ၵမ်မူၼ်း ၸၼ်ႉၼႄ ဝၼ်းသဝ် တီႈ 3 ၼႆႉ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမဵၵ်ႉ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢမ်ႇဝႃႈမိူင်းတႆးလႄႈမိူင်းထႆး ပုၵ်ႈၸေႃႇမႃးမိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ပေႃးပဵၼ်လိူၼ်ၵမ်။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 2 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်ၵမ်မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ ပီတႆး သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇယူႇၶႃႈ။ ၸိူဝ်းၸၵ်းၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸၵ်းၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼႆလႄႈ တင်းမိူင်းတႆးလႄႈမိူင်းထႆး ဢမ်ႇပႆႇလီၵူဝ်းၵႆႇၾႆးၸပ်းတဵၼ်းတႆႈ ပၢႆဢမ်ႇပေႃးတၢင်း တီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ဢမ်ႇမၢၵ်ႈမီးလီပဵၼ် ဢမ်ႇၵတ်းယဵၼ်တူဝ်တွၼ်း ပုၼ်ႈၽွၼ်းၶိူဝ်းတႆး ပေႃးပဵၼ်ဝၼ်းပႅတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၶႃႈ။ ပုၵ်ႈၸေႃႇမႃးဝႆႉၵေႃႈ တႃႇတီႈတေတႆႈလိူၼ်ၵမ်မူၼ်း ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ယူႇလူၺ်ႈတၢင်းယူႇလီမဝ်ႇၵႃး ႁႂ်ႈလႆႈယူႇလူၺ်ႈပႃး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်း ဢၢင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၾႆးၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ၶႅၼ်းတေႃႈ ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းမဝ်ႇၵႃး ၸဵဝ်းလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ တၼ်းလႆႈပဵၼ် ပေႃႈၶမ်းမႄႈၸၢင်ႉ လူင်းဢလၢင်းၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ် ႁႂ်ႈၵၢမ်ႇၸႃႇတႃႇဝႃႇသၼႃႇ ပီႈၼွင်ႉဢမျႃး တီႈလႆႈပုၵ်ႈၸေႃႇမႃး ၵူဝ်းၵႆႇတႆႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၵၼ်ဝႃႈ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃးယဝ်ႉၼႆၵေႃႈ ၶႅၼ်းတေႃႈ လႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸေးၸုင်ႇၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။